ဢေႃႈၶႃႈ မိူဝ်ႈၼႆႉၶႃႈ တေမႃးလၢတ်ႈၼႄၵေႃႈၶႃႈၼေႃႈ ၸိူဝ်းဢၼ် ၽူၼ်းလိုၵ်ႉ ၽူၼ်းပေႃးလဵၼ်ႈၶႅမ်ႉၶႃႈၼေႃႈ ႁႂ်ႈၵေႃႉၶဝ်ၸႂ်ႉဢႅပ်ႉတူဝ်ၼႆႉၶႃႈၼေႃႈ တူဝ်တၢင်းၼိူဝ်ၼႆႉၶႃႈ။ ၶႃႈတေၶိုၼ်ႈၸႂ်ဝႆႉတၢင်းၼႆႉၶႃႈၼေႃႈ။ ယဝ်ႉၵေႃႈ ၸိူဝ်းဢၼ်ၶႂ်ႈလွၵ်ႉဢႅပ်ႉၼႃႈၸေႃးၽူၼ်း ၸိူဝ်းၼၼ်ႉၶႃႈၼေႃႈ ၸႂ်ႉဢႅပ်ႉၼႆႉလႆႈမူတ်းၶႃႈ။ ႁဝ်းၶႃႈလႆႈၸွမ်းၵၼ်ၶႃႈၼေႃႈ။ သင်ၸိူဝ်ႉႁဝ်းၶႃႈမႃးၼႃႈၽူၼ်းယဝ်ႉၼႆ ႁႂ်ႈႁဝ်းၶႃႈၶဝ်ႈၵႂႃႇတၢဝ်းလူတ်ႇၵၼ်ၶႃႈၼေႃႈ။ ၵႂႃႇတၢဝ်းလူတ်ႇၼႂ်းဢႅပ်ႉၼၼ်ႉလႄႈၶႃႈ။ ၶဝ်ႈမႃးတၢဝ်းလူတ်ႇဢႅပ်ႉမၼ်းၵၼ်ၶႃႈၼေႃႈ။ ႁႂ်ႈၵေႃႉၶဝ်ၶဵၼ်တၢမ်းၼႆႉၶႃႈၼေႃႈ တူဝ်လဵၵ်ႉၼႆႉၶႃႈ ၼႆႉၶႃႈၼေႃႈ တဵၵ်းၶႃႈၶႃႈ။ ယဝ်ႉၵေႃႈ ႁႂ်ႈၶဝ်ႈမႃးတိတ်းတင်ႈဢႅပ်ႉၼႆႉၶႃႈၼေႃႈ ၼႃႈတႃႁၢင်ႈၽၢင်ၼႆႉ မိူၼ်ၼႆၶႃႈ ၼႆႉၶႃႈ ၼႆႉၶႃႈၼေႃႈ တိတ်းတင်ႈ ပႂ်ႉၵမ်းၶႃႈၼေႃႈ ႁႂ်ႈယဝ်ႉၶႃႈ။ ၶႃႈ ယဝ်ႉၶႃႈ။ ၶႃႈ သင်ၸိူဝ်ႉယဝ်ႉၼႆၶႃႈ ႁဝ်းၶႃႈ ၶဝ်ႈတူၺ်းၸွမ်းၵၼ်ၶႃႈၼေႃႈ။ တဵၵ်းၶဝ်ႈၶႃႈ ဢၼုၺၢတ်ႈပၼ်ၶႃႈၼေႃႈ တူဝ်ၼႆႉၶႃႈ။ ယဝ်ႉၵေႃႈ သင်ၸိူဝ်ႉႁဝ်းၶႃႈ ၶႂ်ႈလၢင်ႉၽူၼ်းႁဝ်းၼႆ မၼ်းၼိုၵ်း မၼ်းပေႃးႁႅင်းၼႆၶႃႈ ၼဵၵ်းၶႃႈၼႆႉၼေႃႈ။ ၼႆႉၶႃႈၼေႃႈ ၼဵၵ်းၶႃႈၼႆႉၶႃႈ။ သင်ၸိူဝ်ႉၶိုၼ်ႈမႃးၸိူင်ႉၼႆၵေႃႈ ၶဝ်တဵၵ်းၶႃႈၼႆႉ ႁႂ်ႈႁၢႆၵႂႃႇၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉမႃးၼႃႈၼႆႉၼႆၵေႃႈ ၶဝ်မႃးတီႈၼႆႈၶႃႈ မႃးတီႈႁၢင်ႈၸိုဝ်ႈၼႆႉၶႃႈ။ ၶဝ်ႈမႃးၼႂ်းႁၢင်ႈၼႆႉၼႆႉ မႃးပိုတ်ႇပၼ်ၼႆႉၶႃႈၼေႃႈ ပိုတ်ႇပၼ်ၼႆႉၶႃႈ။ ဢေႃႈၶႃႈ ၼႆႉၶႃႈ တေသၵႅၼ်ႇၽူၼ်းၼႆႉၶႃႈၼေႃႈ။ မီးဢီႈသင်လၢႆၼႆ တေလၢင်ႉၶိူင်ႈၽူၼ်းၶႃႈၼေႃႈ။ တဵၵ်းၶဝ်ႈၼႆႉၶႃႈ။ ပႂ်ႉၵမ်းၶႃႈ တေမႃးၶူဝ်းသၼႃးၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉမႃးၵေႃႈ ၼဵၵ်းဢွၵ်ႇၶႃႈၼႆႉၶႃႈ။ ဢၼ်ၼႆႉပဵၼ်လၢင်ႉ ၶယႃႉထူဝ်းရသပ်းၶႃႈၼႆႉၼေႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ် ၶႂ်ႈလၢင်ႉဢီႈသင် ၶႂ်ႈႁဵတ်းသင်ၵေႃႈ မၼ်းမီးၼႂ်းမူတ်းၶႃႈ ဢႅပ်ႉၼႂ်းၶႅမ်ႉတႄႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉၵေႃႉၶဝ် ၶႂ်ႈလွၵ်ႉဢႅပ်ႉ ၼႃႈၸေႃးၽူၼ်းႁဝ်းၼႆႉ ဢီႈသင်သေဢမ်ႇဝႃႈၶႃႈၼေႃႈ ႁႂ်ႈၵေႃႉၶဝ်မႃးၼဵၵ်းၵၼ်ၼႆၶႃႈၼေႃႈ။ တီႈၸၢႆးမီးၼႃႈၼႆႉၶႃႈ မႃးတဵၵ်းၼႂ်းၵၢင်ၼႆႉၶႃႈ ယဝ်ႉၵေႃႈမႃးၼဵၵ်းတူဝ်ၼႆႉၶႃႈ တီႈႁၢင်ႈၵုၼ်ၸႄၼႆႉၶႃႈၼေႃႈ တဵၵ်းၶဝ်ႈၶႃႈ။ သင်ၸိူဝ်ႉဝႃႈမႃးၸိူင်ႉၼၼ် ၸိူင်ႉၼႆၶႃႈၼေႃႈ ၼမ်ၼမ်ၸိူင်ႉၼႆၶႃႈၼေႃႈ ၵမ်းမႃးၼဵၵ်းဢွၵ်ႇၵၼ်ၶႃႈၼေႃႈ တဵၵ်းႁႂ်ႈၼႆၶႃႈ။ မႃးဝႆႉတူဝ်ၼႆႉၵၼ်ၶႃႈၼေႃႈ ဝႆႉတူဝ်ၼႆႉၶႃႈ။ ဝႆႉလႂ်ၵေႃႈၶႃႈ ၼိုင်ႈဢၼ်ၼႆႉၶႃႈ ႁဝ်းၶႃႈမႃးၼဵၵ်းတီႈၼႆႈၶႃႈၼေႃႈ တီႈၼႆႈၶႃႈ တဵၵ်းၶဝ်ႈၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးသႂ်ႇ ႁႂ်ႈၼႆၶႃႈၼေႃႈ သႂ်ႇရႁတ်ႉၶႃႈ တီႈႁဝ်းၶႃႈတေတွင်းၶႃႈၼေႃႈ သႂ်ႇၼႆၶႃႈ။ ယဝ်ႉၵေႃႈ တီႈၼႆႈ ႁဝ်းၶႃႈဢမ်ႇတွင်ႈသႂ်ႇၶႃႈၼေႃႈ မၼ်းၼဵၵ်းတၢင်းၼိူဝ်ၼႆႉၶႃႈၼေႃႈ မၼ်းၼဵၵ်းၽၢၼ်ႇပႆၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉႁဝ်းၶႃႈၶႂ်ႈလွၵ်ႉဢႅပ်ႉမၼ်းလႆႈၼႆၵေႃႈ ၼဵၵ်းလွၵ်ႉဝႆႉတူၺ်းၶႃႈၼေႃႈ။ ၶႃႈတေလွၵ်ႉဝႆႉဢႅပ်ႉတိၵ်ႉတွၵ်ႉၼႆႉၶႃႈ ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉယူႇထုပ်ႉ လွၵ်ႉတူၺ်းဢႅပ်ႉဢၼ်လႂ်သင်ၶႃႈ။ ၶေႃဢၼုၺၢတ်ႈႁႃၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ဢႅပ်ႉလၢတ်ႈၶေႃႈၵႂၢမ်းၼႆႉၶႃႈ ႁဝ်းဢဝ်တူၺ်းၸွမ်းၵၼ်ၶႃႈ ဝႃႈၸွင်ႇမၼ်းလွၵ်ႉယဝ်ႉႁႃႉၼႆ။ ၼႆႉၶႃႈၼေႃႈ ၶႃႈ ၶဝ်ႈတူၺ်းၶႃႈ မၼ်းၶႂ်ႈၶဝ်ႈလွၵ်ႉဢႅပ်ႉတိၵ်ႉတွၵ်ႉၶႃႈၼေႃႈ။ ၼႆႉၶႃႈၼေႃႈ ၶဝ်သၵႅၼ်ႇၼိဝ်ႉမိုဝ်းလႆႈလႄႈၶႃႈ တေသၵႅၼ်ႇၼိဝ်ႉမိုဝ်းၶႃႈ။ သင်ၸိူဝ်ႉၵေႃႉၶဝ်မၼ်းမႃးႁၢင်ႈ ၼႃႈလွၵ်ႉၼႃႈၸေႃး ၵေႃႉၶဝ် ႁႂ်ႈၵေႃႉၶဝ်သႂ်ႇပၼ်ၶႃႈၼေႃႈ။ သၵႅၼ်ႇၶဝ်ႈၼႆ ငၢႆႈငၢႆႈ။ ယဝ်ႉၵေႃႈ ၼႂ်းဢၼ်လၢတ်ႈၶေႃႈၵႂၢမ်းမၼ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ လႆႈသၵႅၼ်ႇၶဝ်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတေႃႇ ႁႂ်ႈၵေႃႉၶဝ် ၸိူဝ်းၶႂ်ႈလၢင်ႉၶိူင်ႈၽူၼ်းလႄႈ ၽူၼ်းလိုၵ်ႉၽူၼ်းဢမ်ႇပေႃးႁႅင်းၼၼ်ႉ ႁႂ်ႈၵေႃႉၶဝ်ၸႂ်ႉဢႅပ်ႉတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶတ်းသေႃး ဢႅပ်ႉၵူႈလွင်ႈလွင်ႈ လႆႈၵူႈမဵဝ်းမဵဝ်းၶႃႈ ၼႂ်းဢၼ်ႁဝ်းၶႃႈမီးၼႂ်းၸိူဝ်းၼႆႉၶႃႈၼေႃႈ။ ဢႅပ်ႉၼႆႉ ၶႅမ်ႉၶႅမ်ႉလႄႈၶႃႈ ယႃႇလိုမ်းၵႂႃႇတၢဝ်းလူတ်ႇၵၼ်ၶႃႈၼေႃႈ။ မႃးၸႂ်ႉတူၺ်းၶႃႈ မီးၸိူင်ႉႁိုဝ်ၵေႃႈ တွင်းၶႅမ်ႉမႃး ဢမ်ႇၶႅမ်ႉၵေႃႈ ၶွမ်ႇမႅၼ်ႉဝႆႉတၢင်းတႂ်ႈၼႆႉၶႃႈၼေႃႈ။ တၢတ်ႈဝႆႉတၢင်းတီႈတႂ်ႈၼႆႉၶႃႈ။ မႂ်ႇသုင်ၶႃႈ။